ၵေႃႈလႄႈ ဢူဝ်ႈ ဢူဝ်ႈ ၶႃႈ ယႂ်ႇမႃး ႁွင်ႉႁႃပေႃႈ ဢဝ်ဝႃႈ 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 တင်းဝၼ်းတင်းဝၼ်း ၶဝ်ဝႃႈ။ ၼႆႉၼႃႇ ယႃႇၽိုၵ်းလဵင်ႉလူင်မၼ်းလႃႈ။ ဢူဝ်ႈ လူင်ၵေႃႈ မၼ်းယူႇတၢင်းၼိုင်ႈၶႃႈဝႃႈ။ ၵမ်းဝႃႈ ပေႃႈမၼ်းၵေႃႈလူင် လုၵ်ႈမၼ်းၵေႃႈလူင် ၵမ်းပဵၼ်ၼႆၶႃႈဝႃႈ။ ႁဝ်း တႃႇဝႃႈ ႁဝ်းၼႆႉ ၵႂႃႇပွႆးၵထိၼ်ႇ သၵၢၼ်းၵထိၼ်ႇ တီႈလွႆၵွင်းမူးလႄႈ သူတုၵ်းၼႂ်မႃးၼႆႉ ယူႇဝႃႈ သူမီးၵႃႈႁိုဝ်ၼၼ်ႉလႄႈ။ ႁဝ်းတေလၢတ်ႈသူဝႃႈ သူ ၶႃႈၵေႃႈမီးလွင်ႈႁွင်ႉၸၢင်ႈၵႂႃႇလႄႈလႃႈ သူဝႃႈ သူဝူၼ်ႉတႄႉလႃႈ။ မိူဝ်ႈသူႁၵ်ႉၶႃႈတႄႉလႃႈ သူႁၵ်ႉသူ ၶဝ်ႁၵ်ႉသူၼႃႇ။ ႁၵ်ႉတႄႉလူး သူ ႁၵ်ႉၶဝ်မႃးယဝ်ႉ ဢဝ်ႁႄႉ ဢဝ်ႁႄႉ လႄႈ ႁွင်ႉလႆႈၵိၼ်ႁၢင်ႈလႃႈ သူၵေႃႈ။ ပၼ်ၵိၼ်ၼူမ်း မိူဝ်ႈၶမ်ႈဝႃးၵေႃႈ ႁွင်ႉသိုဝ်ႉ မၢၵ်ႇလွင်ႈၵွင်ႈ မၢၵ်ႇလွင်ႈၵွင်ႈ လွင်ႈမိူဝ်းပၼ်သူဝႆႉလႃႈ။ မၢၵ်ႇလွင်ႈၵွင်ႈၼႃႇ ၶဝ် သူသိုဝ်ႉမႃးပၼ်ၶဝ် ၼဝ်ႈပဵၼ်ၽၢၵ်ႇ ပဵၼ်ၽၢၵ်ႇၼႆ သူၵေႃႈ။ ၼေႃႈ ၶဝ်ၵေႃႈ လိူၵ်ႈသိုဝ်ႉဢၼ်ၶႅမ်ႉၼႆႉ မိူဝ်းပၼ်သူဝႆႉၼၼ်ႉ မၼ်းႁိုဝ်ၼႆၼႃႇ။ ၶဝ်တေဝႃႈႁင်းသူ ပေႃးဝႃႈသူၵေႃႈတေလႆႈသိုဝ်ႉမႃးပၼ်မႄႈလုၵ်ႈၼႆႉ မၼ်းၵိၼ်ႁၢင်ႈလႆႈ။ ၸႂ်ႈၵႃႈၼႆႉၼေႃႈ လႆႈၸႂ်ႉပီႈၵႃႈၼႃႇ။ ဢၼ်ပဵၼ် ဢဝ်သူၵႂႃႇသမ်ႉၵေႃႈၼႆႉၼေႃႈ။ မုၵ်ႉၸုၵ်းၼႆႉ မီးမွၼ်းၼႆႉၼႃႇ။ ၼွင်ႉၵႃႈ ဢဝ်မႃးၼႃႇ။ မုၵ်ႉၸုၵ်းၼႆႉ ဢူၺ်း ယုမ်ႉယုမ်ႉၼႆႉၼႃႇ မီးမွၼ်းၼႆႉၼႃႇ။ ဢူၺ်း ယုမ်ႉယုမ်ႉၼႆႉ။ မီးမွၼ်းၼႆႉ။ ၵမ်းတီႈ ၵမ်းႁဝ်းၵႂႃႇတူၺ်း ၼႂ်းပွႆးၼႃႇ မီးၽႂ် မီးၸိုဝ်ႈမႃးပၼ်ႁဝ်းၼႃႇ သူၼႃႇ။ သူၼႃႇ ၵမ်းႁဝ်းၼႃႇ။ ၵမ်းၵႂႃႇ ၵမ်းၵႂႃႇ ယိၼ်းၼႃႇ။ သူၼႆႉၵေႃႈ ႁၵ်ႉၵႂႃႇ ၽွမ်ႉႁၵ်ႉတီႈဢွၵ်ႇမႃး ဢဝ်ဝႃႈ ဢဝ်ဝႃႈၼႆလႃႇ။ ယူႇဝႃႈ သူၼႆႉ ၵေႃႈႁဝ်းၼႆႉၵေႃႈ ပဵၼ်ႁင်းလွင်ႈၵႂႃႇတီႈၵျွင်း တီႈဝႃႈ တီႈဝႃႈ ႁဝ်းၼႆႉ ယွၼ်းသူးပၢတ်ႉသ် ၼႃႇ ၼႃႇ။ ပေႃးၼၼ်ၵေႃႈ ၵႂႃႇလႄႈ သူ လႄႈ ၵႂႃႇလႄႈ မႃး ၵႂႃႇလႄႈ မႃး ႁႂ်ႈမိူဝ်ႈၵၼ်ၼႃႇ သူၼႃႇ။ ၵေႃႈ သူၵႂႃႇယႂ်ႇ ၼႆႉ ၶဝ်မုၼ်းၶဝ်ၽၢၵ်ႇၵူၺ်းၼႃႇ။ လိူင်ႈယႂ်ႇ ယဵင်ႈလူင်းၼႆႉ တူဝ်ၶႃႈၵေႃႈ ၵေႃႈယႂ်ႇမႃး ၵူႈဝၼ်း ၵူႈဝၼ်းၼႆႉၼႃႇ။ ယႂ်ႇ ယႂ်ႇ ပေႃးသူႁိုဝ် မုၼ်းၶိုၼ်းၶဝ်ယႂ်ႇၵႂႃႇၼၼ်ႉၼႃႇ သူ။ ယူႇဝႃႈ ယႃႇဝႃႈၼၼ် ဢၼ်ပိူၼ်ႈလႆႈယိၼ်းႁဝ်း တေဢၢႆဝႆႉဢိူဝ်ႈ။ ဢၼ်ပိူၼ်ႈဝႃႈၼႃႇ သူႁဵတ်းပဵၼ်တႄႉၼေႃႈ ႁဵတ်းတႄႉပဵၼ်လွၼ်ႉၼေႃႈ မၼ်းဢၢႆပိူၼ်ႈ။ သူဢႃႈ ၶဝ်ႈၸႂ်ၵႂႃႇၼႃႇ။ ၶႂ်ႈသိုဝ်ႉမႃး ဢူၼ်ယုမ်ႉယုမ်ႉ ဢူၼ်ယုမ်ႉယုမ်ႉ မွႆထုပ်ႉယုပ်ႉ မွႆထုပ်ႉယုပ်ႉ။ ဢူၼ်ယုမ်ႉယုမ်ႉ မွႆထုပ်ႉယုပ်ႉ ႁၢမ်ႈထုပ်ႉယုပ်ႉ။ ႁၢမ်ႈထုပ်ႉယုပ်ႉ။ ၶဝ်ၵိူတ်ႇပီၼႆႉမႃး သူၵေႃႈႁူႉဝႃႈၼၼ်ႉၼေႃႈ။ ၵူႈပႂ်ႉႁိူၼ်းႁၢင်ႈၼႆႉၼႃႇ။ ၼႆႉႁဝ်းမႃး မႃးတူၺ်းၼႃႇ။ ယႃႇလိုမ်းၼႃႇ။ ႁဝ်းႁၵ်ႉသူၼႃႇ သူၼႃႇ။ ယႃႇလိုမ်းၼႃႇ ဢူၼ်ယုမ်ႉယုမ်ႉ မႃးတူၺ်းၼႃႇ။ လိုမ်း လိုမ်း လိုမ်း။ ဝၼ်းၼႆႉ ႁဝ်းလႆႈမိူဝ်းပႂ်ႉသူၼႃႇ။ မိူဝ်းၼႃႇ မိူဝ်းၼႃႇ။ ႁဝ်းတေၵႂႃႇပွႆးၵူၼ်းၵေႃႉၼႆႉၼႃႇ။ ယႃႇလိုမ်း။ ၶႂ်ႈမၼ်းပဵၼ် ပဵၼ်ႁႂ်ႈၶဝ်သူၼ်ၼင်ႇၼၼ်ႉ။ လႆႈၵေႃႈဝႃႈ တူၵ်းထၢင်ႇ ထႅဝ်ထၢင်ႇဢၼ်ၼႆႉ ပွႆးဢဝ်ၵိၼ်ပႆ လႆႈၵေႃႈ မႄႈႁွင်ႈသွၼ်ၶႃႈ။ ၵေႃႈၵႂႃႇ ဝၼ်းၼႆႉ ယူႇမႂ်ႇထုၵ်ႇယုၵ်ႉၼႆႉဢႃႈ။ သင်ဝႃႈမိူဝ်ႈၼႆႉ ယူႇ ၵူၼ်းၼၼ်ႉ တႄႉဝႃႈ ၵူၼ်းငႃးၼႆႉၼႃႇ မီးၵူၼ်းၼႃႇ။ ၵေႃႈလၵ်းၶႃႈ ဢွၼ်ႇၶၢဝ်ၶၢဝ်။ လွႆၵွင်းမူး မႄႈႁွင်ႈသွၼ်ၶႃႈ ပဵၼ်ပွႆးၵၼ် သင်ႇၵၢၼ်းၼႆႉၶႃႈ သင်ႇၵၢၼ်း ပွႆးသင်ႇ ပွႆးသင်ႇၵၢၼ်းၵထိၼ်ႇၼႆႉၶႃႈဝႃႈ။ တီႈၼႆႈ တေပွႆးၵႄႈလၢင်း ၵူၺ်းယၢမ်းၼႆႉ ၸိုဝ်ႈႁႂ်ႈၸဝ်ႈလႆႈထူပ်း တေႃႇႁၼ်ယႃႇလူႇဢေႇႁႃႇၼႃႇ။ ဢေႃႈ ၼႆႉ ၼွင်ႉယိင်းၼႃႇ ၼွင်ႉ လုၵ်ႉတၢင်းလႂ်မႃးလႃႇ ပီႈ။ ၼၼ်ႉၼႆႉလႄႈ တီႈဝႃႈ ယူႇၸိုင်ႈတႆးမိူင်း မႄႈႁွင်ႈသွၼ် ၼႂ်းမိူင်းသၢမ်မွၵ်ႇ ၼႆႉလႄႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ သြႃႇၸဝ်ႈၶဝ် ၸဝ်ႈႁဝ်းၶဝ်ၼႆႉ လႆႈႁဵတ်းပၢင်ပွႆးၵထိၼ်ႇၼႆႉၼေႃႈ တီႈလွႆထၢတ်ႈလူင်ၵွင်းမူးၶဝ်ၼႆႉ တီႈၵေႃႈလႆႈမႃးၼႆႉ မႃးလႆႈႁူပ်ႉၺႃးၼွင်ႉၼႆႉ တီႈၽႄၽၢၼ်ႇတွင်ႇတႄႉၼွင်ႉ ၼွင်ႉမႃးၵေႃႉလဵဝ်မႃးၼႆႉ။ မႃးတႄႉ မႃးလၢႆၵေႃႉလၢႆၵူၼ်းၶႃႈ တီႈၸဝ်ႈဢေႇ ပီႈဢၢႆႈၼႆႉ မႃးတႄႉ မႃးၵၼ်ၼမ်ၶႃႈၼႆႉ ထိုင်မႃးထႅဝ်ပီႈၼႆႉ ၵဵပ်းဝႆႉၵႄႈလၢၼ်ႉၼႆႉ သမ်ႉမႃးမီးဢဝ်ၼွင်ႉၵေႃႉလဵဝ်။ ที่วัดกองมู แม่ฮ่องสอนค่ะ ၵွၼ်ႇၼႃႇၶႃႈ ၼွင်ႉယိင်းၵၼ်ၼႆႉ ပီႈၵေႃႈ ၵွပ်ႈပိူဝ်ႈဝႃႈ မႃးၵေႃႉလဵဝ်ၼိုင်ႈၵူၺ်းယဝ်ႉလႄႈ တူၺ်းလူ ၼႂ်းပၢင်ပွႆးလူင်ၼႆႉ ၵူၼ်းၵေႃႈၵိုၼ်းၼႆႉ ငိုၼ်းၵေႃႈၶွၼ်ႈသေလႄႈ ပီႈသမ်ႉလႆႈၵႂႃႇ ၵေႃႉလဵဝ် ပႆၵေႃႉလဵဝ် ၸိူင်ႉၼႆၼႆႉ လႆႈမႃးႁူပ်ႉမႃးၺႃးၼွင်ႉ ၸိူင်ႉၼႆၼႆႉ ပီႈၶႂ်ႈမီးၵႂၢမ်းႁွၼ်ႇၶေႃႈၼိုင်ႈသွင်ၵမ်းၼႆႉ တွင်ႈထၢမ်ၼွင်ႉဢူၺ်း မိူဝ်ႈၼႆႉၼႃႇ။ ၵူၼ်းၵေႃႈၵိုၼ်း ၶႅၵ်ႇၵေႃႈၶွၼ်ႈ မိူၼ်ၼႆၼႆႉ ပီႈပေႃးၶႂ်ႈၼွၼ်းယဝ်ႉ။ ဢၼ်ၼႆႉ ၼွင်ႉယိင်းဢၢႆႈၼႆႉ ပေႃးဝႃႈလွင်ႈလုၵ်ႈလၢၼ်ၼၢင်းၼႆႉ မၼ်းလႆႈဝႆႉၵႆၵႆလႃႈ သူမီးဝႆႉၵႆၵႆလႃႈၼႆႉ ပေႃးဝႃႈမီးၼႆၵေႃႈ ပီႈပၢၼ်မႃး ၼွင်ႉ ပီႈၵေႃႉလဵဝ်ဝႆႉလႆႈၼႆၼႃႇ ၼွင်ႉယိင်းဢၢႆႈ။ ယုမ်ႇလႆႈၶႃႈ။ ယုမ်ႇလႆႈ ၼွင်ႉယိင်းဢၢႆႈၼႆႉ ယုမ်ႇလႆႈ ယုမ်ႇလႆႈၼႆႉ ၼွင်ႉပႂ်ႉထွမ်ႇလႆႈၼႃႇ ၼွင်ႉယိင်းဢၢႆႈ။ ဢေႃႈၶႃႈ။ သဝၢတ်ႈထွမ်ႇလူး သဝၢတ်ႈထွမ်ႇလူး သူဢႅတ်ႇၵူၼ်းလဝ်ႈ မႃးသဝ်းႁိမ်းၸၢႆးလူးယမ် တေႃႈလဵဝ်ၼႆႉႁဝ်း ပီႈတေလၢတ်ႈၵႂၢမ်းဢႃႇမႅင်ႇ ဢေႃႈ လွင်ႈတၢင်းႁၵ်ႉယၢင်ႇလႅင်ႇဢႃႇ ၸွမ်းလွင်ႈမူၼ်ႈဢႃႇ။ ၵႃႈႁဵတ်းလုၵ်ႈၶႃႈ ၼႆႉ ဢၢႆႈၼွင်ႉၼႆႉ ၵႂႃႇၸွမ်းမႂ်းလူး ၼႆႉ လုၵ်ႈႁၵ်ႉၵေႃႉယႂ်ႇတၢၼ်ႇၼႆႉ သူပႆႇမိူဝ်းလႃႇ ၼႆလူး ၵေႃႈမႃး။ ႁဝ်းလႆႈမႃးႁူပ်ႉၺႃး တီႈၼႂ်းၵႄႈပွႆးၵႄႈလမ်း ပိူဝ်ႈယၢမ်းတေႃႈလဵဝ်ၼႆႉ ယွၼ်းတွၼ်ႈထၢမ်ၼိုင်ႈ ဢိတ်းၼိုင်ႈဢွၼ်ႇ မႆႉၵွၼ်ႇ ယႃႇပၼ်ၸိူဝ်းယႃႇၸႂ်။ ဢၼ်ၼႆႉ ၼွင်ႉယိင်းၵေႃႈ တင်ႈတႄႇမီးသိၼ်မီးၼၼ်ႉ ပႆႇၵိၼ်ႁွႆလုၵ်ႈယုၵ်ႉၼႆႉ ပႆႇမႃးလၢႆပီယဝ်ႉ လုၵ်ႈၵေႃႈယႃႇဢဝ်လႆႈၵိၼ်ႁွႆၼႃႇ။ မႃးပီႈတႄႉၼႃႇ ၸူမ်းသမ်ႉမႃးၼမ်ၼႃႇ ပုၼ်ႈၼႃႇ တႃႇပီႈလႆႈမႃးႁူပ်ႉၺႃးၼေႃႈၼႃႇပီႈ ၽေးဝႃႈသဝ်းတီႈၵႅင်ႈ မႆႈပုင်ႇႁွတ်ႈယဝ်ႉမႃး။ ၽႃႈၵႃႈၼႃႇလမ်မႃး ၼွင်ႉၶမ်းပီႈၼေႃႈ ဢၼ်တွၼ်ႈႁဝ်းတႄႉ သဝ်းတီႈတိူင်းၽူႈမိူင်းၼႆႉ ပီႈႁဝ်းၵေႃႈ လွင်ႈပႆမွင်းယူႇတႃႇသေႇ တၢင်းႁၵ်ႉၶဝ်ၼႆႉ ပဵၼ်ဝၢင်းမႃးတႄႉ မီးဝႆႉပၼ်ၽၼ်းၵေႃႉၼမ် တီႈပုၼ်ႉယွင်ႇၸႂ်လႅမ်ႈ တီႈပုၼ်ႉယွင်ႇၸႂ်လႅမ်ႈ။ သွင်ဢၢႆႈဝၼ်းၵေႃႈ ပဵၼ်ဝၼ်း ပေႃးဝႃႈသူႁၵ်ႉသေတၢင်းႁဝ်းၼႃႇ လဝ်ႈႁွမ်လဵင်ႉယၢင်း ၶဝ်ႈဢၼ်လွင်ႈဝႃႈ တီႈတဵင်ထုင်ႉမိူင်း ၼႆႉ တီႈသွင်ပျေႃႇ တၢင်းၵေႇသေႃး ၸႂ်ၼေႃႈ။ မႄႈႁွင်ႈသွၼ်ၶႃႈ လွႆၵွင်းမူးၶႃႈ လွႆၵွင်းမူး မႄႈႁွင်ႈသွၼ်ၶႃႈ။ ၼွင်ႉပီႈ ပဵၼ်ဢွၵ်ႇဢႃႇ တီႈႁိူၼ်းပီႈၼၼ်ႉၼႃႇ ယိၼ်းယၢင်ႈသွၵ်ႈမႃးၽႂ်လႃႇ။ ယၢမ်းတေႃႈလဵဝ်ၼႆႉ ႁဝ်းပီႈယွၼ်း လႆႈထၢမ်တွင်းတူၺ်း ၼွင်ႉဢိူၺ်း ပီႈၶိုၼ်ႈ တွပ်ႇသေၵမ်းၼႃႇ ပီႈသေၵမ်း။ မႃးၵေႃႉလဵဝ်ၵူၺ်းၶႃႈၼႃႇ ပီႈၼႆႉ ၶဝ်ၵေႃႈဝႃႈ ယုတ်ႈၵေႃႉလဵဝ် ယုတ်ႈၵေႃႉလဵဝ် ၵေႃႈလႆႈၼႆႉ မႃးပွႆးၵေႃႈ မႃးၵေႃႉလဵဝ် ၵေႃႈလႆႈမႃးထူပ်းမႃးၺႃး ပီႈဢေႃႈၶႃႈၼႃႇ။ ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်း ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်းယဝ်ႉ မႃးလႆႈႁၼ်ႁူပ်ႉၺႃး ၼႃႈဝၢၼ်ႈၼႃႈပၢင် မႂ်ႇသုင်ၶႃႈ တေႃႈလႅၼ် သင်ၸိူဝ်ႉသူႁၵ်ႉႁဝ်းတႄႉ ၸိုင်ႁႂ်ႈပေႃးလႆႈ မိူဝ်းႁူမ်ႈမႃးတင်းၽႃႈၽူင်ႇၽႅၼ် ၵိုင်ႇႁူမ်ႈတၢင်းသူၼႆႉ ၼႆႉၼေႃႈ။ ၸွင်ႇတေပႄႉသႂ်ႇၸွမ်းၼႃႈတီႈ ယူႇတီႈလုၵ်ႈမေး တီႈဢၼ်ၸႂ်ႉမႃး ၸိူဝ်းၶဝ်မိူင်းလႃႈၼႆႉ ႁႂ်ႈပွၵ်ႈမိူဝ်းၶိုၼ်းႁိူၼ်းဝႆးဝႆး ဢမ်ႇႁူႉၶႃႈၼႆႉ ၵိၼ်မႃးႁွင်ႉၵႂၢမ်း ယွတ်ႈၼွင်ႉၸိူဝ်းၼႆႉ ၸွင်ႇတေႁၵ်ႉတႄႉၶႃႈၼႃႈ။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ သင်ႇၵၢၼ်းၵထိၼ်ႇ တၢင်းလင် တၢင်းႁိူၼ်းတၢင်းယေး လုၵ်ႈမေး ႁိုဝ်မီးလၢၼ်ႉလၢၼ်ႉၼႃႇ ပီႈၸဝ်ႈၶဝ်မႃးၼႂ်းပွႆး ယုမ်ႇလွႆ ၸိုင်ႁႂ်ႈပေႃးလႆႈမီးသၸ်ႉၸႃႇပဵၼ် ၵူႈၵေႃႉဢိူင်ႇၶၢင်ႈသၢင်ႈ ပေႃးဝႃႈသူႁၵ်ႉႁဝ်းၵေႃႈ ယင်းယႃႇပၼ်ႁႂ်ႈႁဝ်းမွင်ၼႃႇ။ ပႅၼ်ႇပႆပႅၼ်ႇမႃး။ ယိၼ်းၸူမ်းယဝ်ႉၶႃႈ။ ထၢမ်မႃးၼွင်ႉဢိူၺ်းပီႈ ၶွင်ပိူဝ်ႈႁဝ်းႁၵ်ႉၼႆလႄႈ ႁဝ်းလၢတ်ႈ ၶွင်ပိူဝ်ႈႁဝ်းမၵ်ႉသူၼႆႉ တေလႆႈမိူဝ်းႁူမ်ႈပွင် ႁွင်ႈႁိူၼ်းႁွင်ႈယေး ဢေႃႈ လဵၵ်ႉဢိူၺ်း ၼွင်ႉဢိူၺ်း ပီႈႁဝ်း မွၵ်ႇၼႄၼၢင်းပီႈလႄႈၼႃႈ။ ၶႃႈဢႃႈ ၼွင်ႉဢိူၺ်း ပီႈ ပေႃးဝႃႈပဵၼ်လႆႈ ပေႃးဝႃႈၼွင်ႉပီႈၼႆႉၵေႃႈ ပႆလဵၼ်ႈလႆႈတႄႉ ၸိုင်ႁႂ်ႈသူလႄႈၼႃႈ ပီႈႁဝ်းၼႆႉ မိူဝ်းၵႂႃႇၼႃႈ သေလႄႈၼွၼ်းၼႃႈၶႃႈ။ ဢၼ်ၼႆႉၼႆႉၶႃႈ လၢတ်ႈဝႆႉပဵၼ်မႄႈၼၢင်းမၢၼ်ႇၼေႃႈ။ ၼၢင်းၼွင်ႉဢိူၺ်း ပီႈဢၼ်တွၼ်ႈဢသၢႆး ပီႈႁဝ်းတႄႉ ႁၢမ်ႈလွတ်ႈၽွၼ်းၼႃႈ ၼႃႈပီႈၼႃႈ လွတ်ႈၽွၼ်းၼႃႈ မႆႉတွၼ်ႈ ၵေႃႈလႆႈသမ်ႉမီး သဵင်ႈမီးမႃး ပုၼ်ႈတႃႇႁဝ်း တေႁၢမ်ႈလွတ်ႈၽွၼ်း မႆႉတွၼ်ႈ မီးသဵင်ႈမီးၼမ် ၶႃႈမႃးၼွင်ႉဢိူၺ်း ပီႈ ၶမ်ႈၶိုၼ်းၼႂ်းတၢင်းပီႈ ယွၼ်း ဢေႃႈၶႃႈ သႃႇထု ၶွင်မိူၼ်ၵၼ်ၶႃႈ ပီႈဝႃႈ လႆႈဢေႃႈ လႆႈဢေႃႈ ၵူၼ်းထႆးဢမ်ႇႁၢင်ႈလီၶႃႈ မႂ်ႇသုင်မိူၼ်ၵၼ်ၶႃႈ လီလႆႈၶႃႈ။ မႄႈႁွင်ႈသွၼ်ဢေႃႈ ပဵၼ်ဝတ်ႉလွႆၵုင်ႈမူးၼႆႉၶႃႈဢေႃႈ ပဵၼ်ပွႆးၵထိၼ်ႇ ပဵၼ်ပွႆးၵထိၼ်ႇၼႆႉၶႃႈၼေႃႈ။ ၵေႃႈလႄႈၵေႃႈ ၼွင်ႉမႃးၸွမ်း ၵေႃႈႁၵ်ႉၼွင်ႉၼႆႉ ၼွင်ႉဢဝ်ဝႆႉ ၼွင်ႉဝႆႉတၢင်းပုၼ်ႉႁႃႉ ၼွင်ႉၼႆႉ ၼွင်ႉၵေႃႈတၵ်ႉ 10 ပီ 10 ပီၵႂႃႇယဝ်ႉၶႃႈ။ မႃးၶႃႈ မႃးၶႃႈ ၶႂ်ႈတွၼ်ႈငိုၼ်းသူၵေႃႈ မႃးတၢင်းၼႆႈၶႃႈ ယိၼ်းလီတွၼ်ႈႁပ်ႉၶႃႈ။ ၵေႃႈပလၢတ်ႈပဵၼ်တူဝ်ၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတႆးလႃႈသဵဝ်ႈၶဝ်ၶႃႈ ယိၼ်းၸူမ်းၵေႃႈ ယိၼ်းၸူမ်းၼမ်ၼမ်ၶႃႈ။ တီႈၼႆႈ ႁဝ်းယူႇမိူင်းသၢမ်မွၵ်ႇၼႆႉ ၼွင်ႉယိင်းၼႆႉ ႁဝ်းမုင်ႈမွင်းၵေႃႈ ၶွပ်ႈၸႂ်ၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸွႆႈပၼ်ဢဵၼ်ပၼ်ႁႅင်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ တီႈၶဝ်ႈမႃးတူၺ်းၶႃႈ။ ၶႂ်ႈၼွၼ်းယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉၶႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉ တဵင်ႈၶိုၼ်းဢေႃႈ လိူၵ်ႈတဵင်ႈၶိုၼ်းဢေႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ပီႈၼွင်ႉတႆးႁဝ်းၶဝ် ၵူႈၵေႃႉတီႈၶဝ်ႈမႃးတူၺ်းၶႃႈၼေႃႈ။ မႂ်ႇသုင်တီႈပၼ်ဢဵၼ်ပၼ်ႁႅင်းၶႃႈ ပီႈၼွင်ႉၸၢဝ်းၸဵင်းတႆးၼႆႉၶႃႈၼေႃႈ။ မႂ်ႇသုင်ယႂ်ႇယႂ်ႇၼမ်ၼမ်ၶႃႈ။ ပီႈတၢင်းၵႂႃႇလႄႈ ၼွင်ႉယိင်းၵၼ်လႄႈ ပီႈၵေႃႈ ၶွပ်ႈၶုၼ်းၶႃႈ ၼွင်ႉၸႂ်လႄႈ ၵေႃႈသၼုၵ်ႉၼႃႇၶႃႈ။ မၼ်းပဵၼ်ၼႃႇ ယင်းဢလႆႈလႄႈ တုၵ်ႉၶႃႈ ၶွပ်ႈၶုၼ်းၼႃႇၶႃႈ ၼွင်ႉယိင်းဢိူၺ်း။ ၶမ်ႈၼႆႉပဵၼ်ၶမ်ႈၶိုၼ်းလႅၵ်ႈဢေႃႈ ပဵၼ်ၶမ်ႈၶိုၼ်းထီႉၼိုင်ႈၼႆၶႃႈၼေႃႈ မီးသီႇၶမ်ႈၶႃႈ မီးသီႇၶမ်ႈၶႃႈ။ ပေႃးဝႃႈၼႆၼႆႉ ပီႈဢဝ်မႃးယဝ်ႉ ၼွင်ႉယိင်းဢိူၺ်း ၼွင်ႉၵေႃႈႁၼ်ယဝ်ႉ ပီႈ ၵူၼ်းယဝ်ႉ ၼွင်ႉယိင်းဢႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတႆး ၵူၼ်းႁၢင်ႈလီႁဝ်းၶႃႈ တီႈယူႇတၢင်းၵုင်းထဵပ်ႈၶႃႈၼေႃႈ တီႈၶဝ်ႈမႃးႁပ်ႉထွမ်ႇၶႃႈၼေႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ဢမ်ႇဝႃႈပီႈၼွင်ႉႁဝ်းၶႃႈ ၵူႈတီႈတီႈ ၵူႈမိူင်းမိူင်း ၵူႈၼႄႇၼႄႇ ၵူႈဢုင်ႇဢုင်ႇၶႃႈၼေႃႈ တီႈၸမ်တီႈၵႆၶႃႈၼေႃႈ ယိၼ်းၸူမ်းၶွပ်ႈၸႂ် တီႈၶဝ်ႈမႃးပၼ်ႁႅင်းႁဝ်းၶႃႈ ပီႈၼွင်ႉ မူႇၸုမ်းၸၢတ်ႈသႅင် ႁႅင်းမႂ်ႇႁဝ်းၶႃႈ ၼႆၶႃႈၼေႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ လႆႈၵၢၼ်ႁူမ်ႈၵၼ်တင်း မူႇလူင်ယဝ်ႉၼႆႉ ပီႈၼွင်ႉၼႆႉၵေႃႈ မိူဝ်ႈၼၼ်ႉၼႃႇၼေႃႈ ၼွင်ႉယိင်းဢိူၺ်း။ ဢေႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ၼၢင်းသမီးလူင်ႁဝ်းၶႃႈ ၼွင်ႉၼူၼ်းၶိၼ် ၼႆၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၶႃႈ။ ၸိုဝ်ႈႁွင်ႉ ၼၢင်းသမီးလူင်ႁဝ်းၶႃႈ မေႃၵႂၢမ်းႁဝ်းၶႃႈ ၸိုဝ်ႈ ၼွင်ႉၼူၼ်းၶိၼ် ၼႆၶႃႈၼေႃႈ။ မေႃၵႂၢမ်းၵူၼ်းၸၢႆးႁဝ်းၶႃႈ ၸိုဝ်ႈပီႈၸၢႆးတၼ်းလူ ၼႆၶႃႈၼေႃႈ။ ปากแม่ใหญ่จัง ปากแม่ใหญ่นะ ၵေႃႈယင်း ၵေႃႈယင်း ၼွင်ႉယိင်းဢိူၺ်း။ တီႈယွၵ်ႇယႅၼ်ၼွင်ႉယိင်းဢိူၺ်းၼႆႉ ပေႃးဝႃႈၼွင်ႉပဵၼ်ၸိူင်ႉၼႆ ၶမ်ႈၶိုၼ်းၼႆႉၼႆ တီႈၼႆႈႁွင်ႉၼွင်ႉမိူဝ်းၸွမ်းၵမ်းလဵဝ်။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ယူႇမိူင်းတႆးၵေႃႈလီၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၵေႃႈလီ ယူႇတီႈၵူႈတီႈၵူႈတၢင်း ၵူႈမိူင်းမိူင်းၶႃႈၼေႃႈ ဢမ်ႇဝႃႈတၢင်းၵဵင်းမႆႇလႄႈ ၵုင်းထဵပ်ႈၶႃႈၼေႃႈ ယူႇလၢႆတီႈ တီႈလၢႆတၢင်းၵေႃႈ တီႈၶဝ်ႈမႃးတူၺ်းႁဝ်းၶႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈၼႆ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႂ်ႈပေႃးလႆႈတူဝ်ႈတွၼ်းၵႂႃႇဝၼ်းတႃႇမိူဝ်းၼႃႈၶႃႈၼေႃႈ။ ၸွပ်ႈယဝ်ႉ ၼွင်ႉယိင်းဢိူၺ်း။ ပဵၼ်ၼွင်ႉယိင်းဢိူၺ်းၼႆႉ ၼွင်ႉၵေႃႈ ပဵၼ်ဢၼ်ၶွင်ႉၸွမ်းပီႈသေလႄႈၼႆႉ ပိူၼ်ႈၼႆႉၵေႃႈ ႁဝ်းဢွၼ်ၵၼ်ၵႂႃႇလႄႇ တၢင်းၼႆႉၼႃႇ ၼွင်ႉၼႆႉ။ ဢေႃႈၶႃႈ ပီႈၸမ်ႉတေဢွၼ်ၼွင်ႉၵႂႃႇလႄႇတၢင်းလႂ်ၶႃႈ မိူဝ်ႈလႂ်။ တၢင်းၼႆႉ ၼွင်ႉႁဝ်းၵႂႃႇဝႆႈၽြႃးတၢင်းၼႆႉ ၼွင်ႉယိင်းဢိူၺ်း မႃးလႄႈ။ ဢေႃႈၶႃႈ ပီႈ။ ဢေႃႈၶႃႈ ၵူၼ်းတူၺ်းမၼ်းတဵမ် ၼွင်ႉဢိူၺ်း ၵူၼ်းဢဵတ်းၵေႃႉၼႆႉ ပႆဝႃႈ ၶႃႈ ဢေႃႈၶႃႈၼႃႇ ၵမ်းတေတူၵ်းၸႂ် ဢေႃႈ ၵမ်းတေတူၵ်းၸႂ်။ ၼွင်ႉယိင်းဢွၼ်ႇၼႃႇ ႁဝ်းပီႈတေႁၵ်ႉယိင်းၵႂႃႇ မိူဝ်ႈၶဝ်ပဵၼ်ၵူၼ်းႁိူၼ်းၼႃႈၵၼ်ၼေႃႈ။ ယွၵ်ႇလႅၼ်ၼွင်ႉယိင်းၼႃႇ။ ၶႃႈ ၶႃႈ။ ပွႆႇပႅတ်ႈတီႈ ပွႆႇပႅတ်ႈ။ ပွႆးသင်ႇၵၢၼ်းၵထိၼ်ႇ တီႈမႄႈႁွင်ႈသွၼ်ၼႆၶႃႈၼေႃႈ။ ဢၼ်ၼႃႇ ဢၼ်ၼႆႉႁဝ်း ၽထၢတ်ႈ လွႆၵွင်းမူးၼႆၶႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ။ ႁဝ်းပီႈၼႆႉၵေႃႈ တေႁၵ်ႉပႅင်းႁၵ်ႉယၢင်ႈယႂ်ႇၼမ်ၼႃႇၵူၺ်း။ မႂ်ႇသုင်မိူၼ်ၵၼ်ၶႃႈ။ ၵူၼ်းလႆႈၺႃးသဵတ်ႈၸႃႇမႃးၶႃႈ လႆႈၶႃႈ။ တႃႇၼႃႇပိသုတ်ႉတေႇ ပေႃးဝႃႈမႃးထႅင်ႈဢႃႈ။ ဢၼ်ၼႆႉ ဢမ်ႇၸႂ်ႈၶႃႈ ပဵၼ်ၸႃႇသႅင်လႅင်း မႂ်ႇတၢင်းပဵင်းလူင်ၼႆႉဢေႃႈ မႃးၸွႆႈၶႃႈ ပဵၼ်ၸုမ်းၸႃႇသႅင်လႅင်း ၵူၼ်းလူင်ၶိူဝ်းတႆးပွင် မႃးၸွႆႈၶႃႈ။ ပဵၼ်ပွႆးတၢင်းမႄႈႁွင်ႈသွၼ်ၼႆႉဢေႃႈ ပဵၼ်ပွႆးတၢင်းမႄႈႁွင်ႈသွၼ် ပဵၼ်ပွႆးသၢင်ႇၵၢၼ်းၵထိၼ်ၼႆၶႃႈဝႃႈၼေႃႈ။ တီႈတႆးၵၢၼ်လူႇဢႃႈ ၼွင်ႉပႂ်ႉၵိၼ်ၶဝ်ႈမုၼ်းသူ ဢလူဝ်ႇယုမ်ႇယုမ်ႇမွႆႇမွႆႇ သူမႆႈၵေႃႈ ႁႅင်းသူၵႂႃႇလႄႈၼႆ။ ၽႂ်ၵေႃႈႁူႉ သူၵႃႈတၢၼ်ႇၼႆႉ။ ပီႈၸၢႆးၵၢၼ်လူႇ ၽႂ်ၼႃႇ ပီႈၸၢႆးၵၢၼ်လူႇ။ ႁႃး ၼွင်ႉႁႂ်ႈပီႈၵႂႃႇသိုဝ်ႉၶဝ်ႈမုၼ်း ႁဵတ်းသင်ပီႈမႃးၵဝ်း ၼွင်ႉယိင်းၼႆႉယူႇလႃႇပီႈ။ မၼ်းၸႂ်ႈၸိူင်ႉၼၼ် ၼွင်ႉယိင်းဢိူၺ်း။ ပီႈဢမ်ႇၸႂ်ႈ ၼွင်ႉမႃးလႆႈမႃးႁၼ်ၵပ်းတႃ ပေႃးဝႃႈ ႁၼ်ပီႈလႄႈတင်းၼွင်ႉ ၼွင်ႉသၢဝ် ၼွင်ႉၸိုဝ်ႈသင်လႃႇပီႈ။ ၸိုဝ်ႈၼွင်ႉၶမ်းၼူၼ်းၶႃႈပီႈ။ ၼွင်ႉမႃးလႄႇပွႆးႁႃႉ ၼွင်ႉမႃးၵဝ်းၽူဝ်ပီႈႁႃႉ ၼွင်ႉဢိူၺ်း။ ဢေႃႈ မိူဝ်ႈၼွင်ႉမႃးတႄႉ ၼွင်ႉဢဵတ်းဢၢၼ်းမႃးလႄႇပွႆးၶႃႈပီႈ မႃးၸွမ်းတၢင်းယဝ်ႉလႄႈ ၶႂ်ႈမႃးႁူပ်ႉမႃးၺႃး ၵေႃႈပဵၼ်ပီႈၸၢႆးတၢၼ်ႇလူႇၶႃႈၼႆ သမ်ႉဝႃႈ ပဵၼ်မီးၵေႃႉႁၵ်ႉၵေႃႉပႅင်းၼႆၶႃႈၼႃႇပီႈၵေႃႈ။ မေႃၵႂၢမ်းပီႈၸၢႆးတၢၼ်ႇလူႇလႄႈ ၼွင်ႉၶမ်းၼူၼ်းၼႆၶႃႈၼေႃႈ။ ၼွင်ႉၶမ်းၼူၼ်းၶႃႈ။ လွင်ႈဝႃႈႁႃႉ တုမ်ႉယၢမ်းၵၼ် ႁၢမ်ႈလၢတ်ႈတေႃႇၵၼ်ႁႂ်ႈၼႆ ဢိူဝ်ႈ သူၵေႃႈ။ ပီႈၸၢႆးတၢၼ်ႇလူႇၼႆႉ ၼွင်ႉၶမ်းၼူၼ်း ပွင်ႇၶႃႈယဝ်ႉၼႆပီႈ ႁဵတ်းသင်ၶႃႈလႃႇပီႈ။ မိူဝ်ႈတၢင်းပီႈဝႃႈႁၵ်ႉၼွင်ႉၵေႃႉလဵဝ် ပီႈဝႃႈပေႃးမီးလုၵ်ႈမီးလၢင်းမႃး ပီႈဝႃႈဢမ်ႇပႅတ်ႈဢမ်ႇၽၢတ်ႇၼွင်ႉၼႆ ႁဵတ်းသင်လႄႈ ပီႈသမ်ႉၵႂႃႇႁႃၵဝ်ႇၵေႃႉမႂ်ႇထႅင်ႈၶႃႈလႃႇ ပီႈၸၢႆးတၢၼ်ႇလူႇ ၼွင်ႉပွင်ႇၸႂ်ၶႃႈပီႈ။ ဢိူဝ်ႈ ၼွင်ႉယိင်းဢိူၺ်းၼႆႉ သူဢိူၺ်း မိူဝ်ႈၵႆႈႁဝ်းၵေႃႈလၢတ်ႈသူယူႇၼႃႇၼႃႇ ႁဝ်းတေၵႂႃႇတီႈပွႆးၼႆႉ ၵႂႃႇသူးတွင်း ၵႂႃႇလွင်းမွၵ်ႇႁႂ်ႈၼႃႈႁိူၼ်းတႃယေးႁဝ်းၼၼ်ႉ သမ်ႉပေႃးတေလႆႈမၼ်ႈၵိုမ်းသၢမ်ၶႃၵဵင်းယၼ်မၼ်ႈ ဢၼ်ဝႃႈၼၼ်ႉဢေႃႈ ၼွင်ႉယိင်းဢိူၺ်း။ သူၵေႃႈယိၼ်းႁူႉလႃႇ မိူဝ်ႈၵႆႈႁဝ်းဝႃႈသူၼၼ်ႉၼႃႇ။ ၼွင်ႉပွင်ႇၸႂ်ၶႃႈ ပီႈဢိူၺ်း ၸွင်ႇၵေႃႈ ဢၼ်ၼႆႉ ႁူဝ်ၸႂ်ၵူၼ်းၸၢႆးၼႆႉ ပိူၼ်ႈဝႃႈ မိူၼ်ၼင်ႇၽႃၵိၼ်ၼင်ႇသဵင်ႈ ၼင်ႇမႅၼ်ႈတႄႉၶႃႈ။ ဢေႃႈၶႃႈ။ ၼွင်ႉၵေႃႈ မီးမေႃၵႂၢမ်းပီႈၸၢႆးတၢၼ်ႇလူႇၶႃႈၼေႃႈ လႄႈၵေႃႈ မီးမေႃၵႂၢမ်းပီႈၼၢင်းၶမ်းၼူၼ်းႁဝ်းၶႃႈ မီးမေႃၵႂၢမ်းႁဝ်းၶႃႈ ပီႈၼၢင်းၶမ်းလဵၵ်ႉႁဝ်းၶႃႈၼေႃႈ မီးလၢႆၵေႃႉလၢႆၵူၼ်းၶႃႈ။ ပီႈသမ်ႉလၢတ်ႈၼွင်ႉဝႃႈ ပီႈတေဢမ်ႇမီးၵေႃႉလႂ် ပီႈတေႁၵ်ႉၼွင်ႉၵေႃႉလဵဝ်ၼႆ ပီႈဢိူၺ်း ႁဵတ်းၸိူင်ႉႁိုဝ်လႄႈ ပီႈသမ်ႉၵႂႃႇမီးၵေႃႉမႂ်ႇထႅင်ႈၶႃႈလႃႇ ပီႈဢိူၺ်း။ ဢိူဝ်ႈ ၼွင်ႉယိင်း သူဢိူၺ်း သူ ဢၼ်ၼႆႉမၼ်းပဵၼ် ဝူၼ်ႉႁွင်ႉဢၵျွင်းဝၼ်းလင် ႁဝ်းထိုင်မႃးႁူပ်ႉမႃးၺႃးၵၼ်ၼေႃႈ သူၵေႃႈ ၸၢင်ႈႁဵတ်းႁိုဝ်လႃႇၼႆ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီဝႃႈ သူဝႃႈ ယိၼ်းသဵင်လႄႈ သူ ယိၼ်းသဵင်လႄႈ။ ယိၼ်းလႄႈဝႃႈ သူ သူပဵၼ်လႄႈ သူလႃႇ သူ။ တူၺ်းလူး လုၵ်ႈႁၵ်ႉၵေႃႈ မၼ်ႈၸႂ်ၸိူင်ႉၼၼ် သူမၼ်ႈၸႂ်ၸိူင်ႉၼၼ် သူၵေႃႈႁဝ်းႁၵ်ႉဢိူဝ်ႈ သူဢိူၺ်း။ တူၺ်းလူး လုၵ်ႈႁၵ်ႉၼႆႉ တႃႇတဵမ်တဵမ်ၼႆႉ သူယႃႇပေဝူၼ်ႉၼမ်ၼႆႉ သူဢိူၺ်း။ မႃးၶႃႈ မႃးၶႃႈ။ မီးယူႇၶႃႈ မီးယူႇၶႃႈ။ ယႃႇပေဝႃႈၼၼ်လႄႈ သူဢိူၺ်း ယႃႇပေဝႃႈၼၼ်လႄႈ။ မၼ်းၸၢႆးႁိုဝ်လႃႇ မၼ်းပဵၼ်ၵႂႃႇယဝ်ႉ ၼွင်ႉယိင်းဢိူၺ်း ၼွင်ႉယိင်းဢိူၺ်း ယႃႇ မႂ်းၸႂ်လီလီၼႃႇ ၼွင်ႉၼႃႇ။ ၵမ်းၼႆႉ ႁဝ်းၼွင်ႉလွင်ႈၽွင်ႈႁႃပီႈၸၢႆးၵေႃႈၼေႃႈ ၵႂႃႇဢုပ်ႇတေႃႇ သၢဝ်ထႅင်ႈတၢင်းၸၢႆးတၢင်းၵႂႃႇလႃႈ သူ။ ဢေႃႈၶႃႈ ဢၼ်ၼႆႉၶႃႈ ယဝ်ႉတူၺ်းဝႆႉၶႃႈၼႃႈ။ ၵူၼ်း ဢမ်ႇဝႃႈလဵၵ်ႉတေႃႇယႂ်ႇမႂ်ႇၵဝ်ႇၶႃႈၼေႃႈ တူၺ်းဝႆႉၶႃႈၼႆႉ တၢင်းႁၵ်ႉၼႆႉ သၢမ်ၶႃၵဵင်းၼႆႉ မၼ်းမၼ်ႈၼႆၶႃႈၼေႃႈ တႄႉတၢင်းႁၵ်ႉၼႆႉ ပေႃးသၢမ်ၶႃၼႆႉ မၼ်းဢမ်ႇမၼ်ႈၼႆၶႃႈၼေႃႈ တူၺ်းၶႃႈ တူၺ်းၶႃႈ။ ယႃႇဝႃႈၼၼ်ၼႄႇ ၼွင်ႉပီႈဢိူၺ်း။ ၼွင်ႉၶႃႈၼႆႉၵေႃႈ ပီႈပၼ်ၼွင်ႉၼႆၼႃႇ ၼွင်ႉဢိူၺ်း။ ဢေႃႈ ပီႈဢၼ်ၼႆႉ ၼွင်ႉတႄႉ။ မီးၵေႃႉႁၵ်ႉၵေႃႉပႅင်းဢႃႈၼႆ ၼွင်ႉၵေႃႈတေႁဵတ်းဢဝ်ၶႃႈလႃႈ ပီႈၵေႃႈ သိုဝ်ႈပေႃးႁူႉဝႃႈ ၶဝ်မီးလုၵ်ႈမီးမေးဢေႃႈၶႃႈလူး။ ဢဝ်ၶႃႈ မႅၼ်ႈယဝ်ႉၶႃႈ။ ဢဝ်ၶႃႈ ၼွင်ႉၶႂ်ႈၽိတ်းသိၼ်ၶႃႈၼႄႈ။ မိူဝ်ႈၵူၼ်းၸၢႆးၼႆႉ ပဵၼ်ၸိူင်ႉၼႆဝႆႉၼေႃႈ၊ မိူဝ်ႈၵူၼ်းၸၢႆးၼႆႉ ၼွင်ႉပႆႇမီးလုၵ်ႈၼႆႉ ႁၵ်ႉၼႃႇ ႁၵ်ႉၼႃႇ ၵွၼ်ႇၼႃႇ ၵွၼ်ႇၼႃႇ။ ပေႃးမီးလုၵ်ႈမီးလၢၼ်မႃး ပၢၵ်ႇႁႃၼႆ ပဵၼ်ၸိူင်ႉၼႆၵေႃႈ မဝ်ႇဢဝ်ၽူဝ်ၼႆႉၵေႃႈ လႆႈပၢႆႈ။ ဢေႃႈၶႃႈ ၼႆႉ ဢမ်ႇဝႃႈလဵၵ်ႉတေႃႇယႂ်ႇ မႂ်ႇၵဝ်ႇဝႆႉ ယႃႇပေႁဵတ်းၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ဢဝ်လုၵ်ႈတႄႉမၼ်းမႃးႁဵတ်းၼႄၼႆၶႃႈၼေႃႈ ပီႈၼွင်ႉႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ မီးယဝ်ႉ ယႃႇပေၶႂ်ႈလႆႈထႅင်ႈၼႆၶႃႈၼေႃႈ။ မီးဢေႃႈ မီးသီႇၶမ်ႈၶႃႈ။ ၶမ်ႈၼႆႉပဵၼ်ၶမ်ႈလႅၵ်ႈ ၶမ်ႈထီႉၼိုင်ႈၶႃႈ။ မီးသီႇၶမ်ႈ ၸူၼ်ထိုင်ဝၼ်းထီႉ 10 ဢေႃႈ။ မၼ်းမီးၵၢၼ်ၽၼၼ် ဢေႈ ၵူႈၵေႃႉ။ မဵဝ်းၵူၼ်းၸၢႆးၼႆႉ မဵဝ်းၼႆႉ သီႇၶမ်ႈၶႃႈ။ ပၢၵ်ႇၵေႃႈပဵၼ်လူမ်း မဵဝ်းၵူၼ်းၸၢႆးၼႆႉ မဵဝ်းၶႃးၶဵဝ်ၵၢင်ၵွင်ႈ ပေႃးလူမ်းထွင်ႈၵေႃႈ ၶွၼ်ႉၵႂႃႇတၢင်းသၢႆႉတၢင်းၶႂႃ လီလီၶႃႈၼႃႇၼႆ။ မိူဝ်ႈၵႆႈတႄႉဝႃႈ လႆႈဝႃႈ ႁၵ်ႉၼႃႇပႅင်းၼႃႇ မီးလုၵ်ႈမီးမေး ၵမ်းၼႆႉ ဢၼ်ဢုမ်ႇၼႆႉ ဢၼ်ႁွပ်ႇၼႆႉ မိုဝ်းသူၼႆႉ သူဢမ်ႇတၼ်းၵႂႃႇႁဵတ်းမိူဝ်ႈလႂ်ၶႃႈၼႄႇ။ လဵဝ်တႄႉ ႁဝ်းၵေႃႈဝႃႈ မီးၼႆၵေႃႈ ႁဝ်းၵေႃႈယွမ်းႁပ်ႉယူႇၼႃႇ ၼွင်ႉယိင်းဢိူၺ်း။ ၵူၺ်းၵႃႈ ၼင်ႇႁိုဝ်ပေႃး တေ တူၺ်းဝႆႉၶႃႈၼႃႇ ဢမ်ႇဝႃႈပဵၼ်မႄႈယိင်း ဢမ်ႇဝႃႈၵူၼ်းၸၢႆးၶႃႈၼေႃႈ။ သၢမ်ၶႃၵဵင်းၼႆႉ မၼ်းမၼ်ႈယူႇတႄႉၼႆၶႃႈၼေႃႈ။ တႄႇဝႃႈ တၢင်းႁၵ်ႉၼႆႉ တေမီးသၢမ်ၵေႃႉၼႆႉ မၼ်းယူႇဢမ်ႇလႆႈၼႆၶႃႈၼေႃႈ။ ၵေႃႈၼင်ႇမေးပီႈ မႃးၸွမ်းၶႆႈမႃးၵႆႈ မီးလုၵ်ႈမီးမေး မီးသင်ၸွမ်းၵၼ် မီးလုၵ်ႈၸွမ်းၵၼ်ၼႃႇ ယင်းပီႈယင်းပႅတ်ႈမႃးလႆႈ ပီႈယင်း ၶဝ်ယင်းပၢႆႈပီႈၵႂႃႇလႆႈ။ ၼွင်ႉႁႂ်ႈပဵၼ်သၢဝ်ၼႆႉ မႃးလဵၼ်ႈၼႂ်းပွႆးၼႂ်းလၢမ်း ယင်းပႆႇလႆႈမီးပွႆးပၢင်ၶႅၵ်ႇၸွမ်းပီႈ ပႆႇမီးလုၵ်ႈမီးလၢင်း ၼွင်ႉၵေႃႈဢမ်ႇဢဝ် ပီႈၵေႃႈမိူဝ်းယဝ်ႉ။ လဵဝ်ၼႃႇ ၼႆႉၵေႃႈ ၼႆႉၵေႃႈ ႁဝ်း လဵင်ႉတၢမ်ၸႂ် သူၵေႃႈ ဢမ်ႇပွင်ႇဢႃႈၶႃႈ ဢမ်ႇပွင်ႇၶႃႈ ပီႈၼႆႉ ပဵၼ်ၸိူင်ႉၵေႃႈ ၼွင်ႉတႄႉ ၽိူဝ်ႇၽိတ်းၵၼ်ၼႆ သူတႄႉ ၼွင်ႉၽိတ်းၵေႃႈ ယႃႇၵူႈလိူၼ်သၢမ်ႁႃႉ ၼွင်ႉၵေႃႈဢမ်ႇဢဝ်ၶႃႈ ၵူၼ်းမီးလုၵ်ႈမီးမေးၼႆႉ ပီႈၵႂႃႇၶႃႈ ဢမ်ႇဢဝ်ၶႃႈ ၼွင်ႉမိူဝ်းဢဝ်ၶႃႈၼႃႈ။ ဢူၺ်း ၼႆႉ ယူႇဝႃႈတေလႆႈသွင်ၵေႃႉ ၵဵပ်းတွင်းဝႆႉၼႂ်းၸႂ်ၶႃႈ ၵူႈၵေႃႉၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ။ သၢမ်တၢင်းႁၵ်ႉၼႆႉ မၼ်းၼမ်မၼ်းၵိုမ်းၼႆၶႃႈၼေႃႈ။ ပေႃးႁဝ်းမီးယူႇယဝ်ႉၵေႃႈ ယႃႇပေၶႂ်ႈမီးထႅင်ႈၼႆၶႃႈၼေႃႈ။ ပိူၼ်ႈဝႃႈၼေႃႈ လွင်ႈတူၺ်းလုၵ်ႈၵေႃႈ သမ်ႉလႆႈဢုမ်ႈလႆႈႁွပ်ႇဝႆႉယူႇၵေႃႉလဵဝ်ၼႆႉ မႄႈၵေႃႈသမ်ႉဝႃႈ ဢမ်ႇႁပ်ႉၶၢမ်ႇလႆႈယဝ်ႉၼႆ ပဵၼ်ႁိုဝ်လႃႇၼႆႉ။ ဢမ်ႇႁဵတ်းၶႃႈ ဢမ်ႇႁဵတ်းၶႃႈ ဢမ်ႇမီးၶႃႈ။ ပေႃးမီးၵေႃႈ ဢမ်ႇမီးသွင်ၶႃႈ၊ ပေႃးမီးသွင်ၵေႃႈ ဢမ်ႇမီးသၢမ်ၶႃႈ။ ဢမ်ႇမီးၶႃႈ မီးၵေႃႉလဵဝ်ၵေႃႈ ပေႃးၶႃႈ၊ ဢမ်ႇမီးသွင်ၵေႃႉ သၢမ်ၵေႃႉၶႃႈ။ ဢေႃႈၶႃႈ ပေႃးမီးၵေႃႈ ယႃႇပေႁဵတ်းၸိူင်ႉၼႆၶႃႈၼႃႈ။ တွင်းထွမ်ႇၶႃႈၼႃႈ။ ပိူၼ်ႈႁဵတ်း ပိူၼ်ႈဢဝ်လွင်ႈတႄႉမၼ်း မႃးႁဵတ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ၊ ၵၢပ်ႈပၢၼ်ၾဵတ်ႉပုၵ်ႉ ၵၢပ်ႈပၢၼ်လၢႆးၼႆႉၶႃႈၼေႃႈ၊ ၵၢပ်ႈပၢၼ်ၼႆႉ ပဵၼ်ထႅၵ်ႉၼူဝ်ႇလူဝ်ႇၸီႇတင်းၼၼ်ႉၼႆႉၶႃႈၼေႃႈ။ ၵေႃႈႁႂ်ႈ တူၺ်းယဝ်ႉၵေႃႈ ႁႂ်ႈမေႃဝႄႈၼႆႉၶႃႈၼေႃႈ လွင်ႈၸိူင်ႉၼႆၼႆႉ။ ဢေႃႈၶႃႈ ၸႂ်ႈယဝ်ႉၶႃႈ ယိၼ်းၸူမ်းၸွမ်းမိူၼ်ၵၼ်ၶႃႈ။ ၼင်ႇႁိုဝ် ပၢၼ်ၵဝ်ႇဢမ်ႇပၼ်ႁၢႆ ပၢၼ်မႂ်ႇႁႂ်ႈၶိုတ်းၵမ် ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ၸင်ႇၵွႆႈ ပဵၼ်တႆးၼႆႉၶႃႈၼေႃႈ ႁဝ်းပီႈၼွင်ႉတႆး ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇၶႃႈ ပေႃးဝႃႈပဵၼ်ၽိင်ႈထုင်းတႆးႁဝ်း ၸႃႉတေၼမ်လိူဝ်တေဢေႇၼႆၶႃႈ။ ပဵၼ်သရေႇတႆးႁဝ်း မဵဝ်းမဵဝ်းၼႆၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းတၼ်းၵေႃႈ မႃးၸွႆႈၵၼ်လႆႈၶႃႈ။ ၶႂၢင်ဢပိူဝ်ႈဢေႃႈ လႆႈပဵၼ်ဝတ်ႉႁွင်ႇ ဢၵျွင်း တၢမ်မႃးဝၼ်းပႃႇလင်ႇ။ ဢေႃႈၶႃႈ ၼႆႉဢဝ်ၼႆႉၵႂႃႇ ဢဝ်ဢၼ်တီႈပိူၼ်ႈႁဵတ်းၼႄၼႆႉၵေႃႈ ၵႂႃႇဝူၼ်ႉတူၺ်းၼႆၶႃႈၼေႃႈ။ တီႈဢၼ်ၸႃႉမီးလုၵ်ႈမီးမေးၼႆၵေႃႈၶႃႈၼေႃႈ ယႃႇပေႁႂ်ႈမီးထႅင်ႈၼႆၶႃႈၼေႃႈ။ ဢၼ်ပိူၼ်ႈလီ ဢၼ်ပိူၼ်ႈႁၢင်ႈလီ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ ပိူၼ်ႈလီဢမ်ႇတၢၼ်ႇမေးႁဝ်းလီ ပိူၼ်ႈလီဢမ်ႇတၢၼ်ႇမေးႁဝ်းႁၢႆႉ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ။ မေးႁဝ်းၼႆႉ မေးႁဝ်းၼႆႉ ပဵၼ်ၸိူင်ႉႁိုဝ်မႃး ၶဝ်ၵေႃႈ ၶႃႈၶဝ်ၼႆႉၶႃႈၼႃႇ ပဵၼ်ပွႆးသၢင်ႇၵၢၼ်းၵထိၼ် တီႈဝတ်ႉလွႆၵွင်းမူး မႄႈႁွင်ႈသွၼ်ၼႆႉၶႃႈၼေႃႈ။ မႃးၶႃႈ မႃးၶႃႈ ၵမ်းလိုၼ်းသုတ်းမႃးၵေႃႈ တေလႆႈယူႇၵေႃႉလဵဝ်ၼႆႉၶႃႈၼေႃႈ။ ပေႃးႁဝ်းဝႆႉလၢႆၽၢႆႇၵၢႆႇလၢႆၸႂ်ၼႆႉၼေႃႈ ႁပ်ႉႁႂ်ႈလၢႆၵေႃႉမႃးၵေႃႈ တေပဵၼ်ၸိူင်ႉၼႆၶႃႈယဝ်ႉ။ ၵမ်းလိုၼ်းသုတ်းမႃးၵေႃႈ ႁဝ်းၵေႃႈတေလႆႈယူႇၵေႃႉလဵဝ်ၵူၺ်းၼႆၶႃႈၼေႃႈ။ ယႃႇပေႁႂ်ႈမီးၶႃႈ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၵေႃႉမႂ်ႇ လိူဝ်ၵေႃႈ မီးယူႇယဝ်ႉၼႆၶႃႈၼေႃႈ။ ယႃႇပေႁႂ်ႈပဵၼ်ၸိူင်ႉၼႆ ဢမ်ႇဝႃႈယိင်း ငွင်ႇဝႃႈၸၢႆးၼႆႉၶႃႈၼေႃႈ။ မဵဝ်းၼႆႉတႄႉ ဢမ်ႇဢွၼ်ၶိုၼ်ႈမိူင်းၽီ တေလူင်းမိူင်းငရၢႆးၼႆႉၶႃႈၼေႃႈ။ ယႃႇပေႁႂ်ႈမီးၵၼ်ၵူႈၵေႃႉၶႃႈၼႃႈ။ တူၺ်းႁေၵေႃႈ ပေႃးဝႃႈဢၼ်ၽႂ်ၵေႃႈယဝ်ႉၶႃႈၼေႃႈ တီႈၶဝ်ႈမႃးတူၺ်းယဝ်ႉ တိုၵ်ႉပဵၼ်ၸိူင်ႉၼႆယူႇၼႆၵေႃႈ မူၼ်ႉမႄးၶႃႈၼႃႈ။ ၵေႃႉႁၵ်ႉႁဝ်း ဢမ်ႇဝႃႈမႄႈယိင်းၵူၼ်းၸၢႆး မိူၼ်ၵူၼ်းၸၢႆးၵေႃႈယဝ်ႉၶႃႈၼေႃႈ ၵႂႃႇႁၵ်ႉၺႃးမီးမေးယဝ်ႉၼႆၶႃႈၼေႃႈ။ ၵူၼ်းၸၢႆးၵေႃႈ ၵႂႃႇၺႃးမႄႈယိင်းထႅင်ႈၼႆၵေႃႈ သမ်ႉဝႃႈ မႄႈဢမ်ႇႁၢင်ႈလီ ဢမ်ႇၸႂ်ႈ မႄႈဢမ်ႇႁၢင်ႈလီ။ မိူဝ်ႈဝၼ်းတီႈႁဝ်းဢဝ်ၶဝ်ၼၼ်ႉ ႁဝ်းလိူၵ်ႈဢဝ်ၶဝ်ၼၼ်ႉ ႁဝ်းၵေႃႈႁၼ်ၶဝ်ႁၢင်ႈလီလီ ႁၵ်ႉၶဝ်ဢမ်ႇၸႂ်ႈဢဝ်ၶႃႈၼေႃႈ။ ၵူၼ်းယိင်းၵေႃႈမိူၼ်ၵၼ် ယႃႇပေဝႃႈ ၽူဝ်ႁဝ်းဢမ်ႇႁၢင်ႈလီၸိူင်ႉၼၼ် ယွၼ်ႉပိူဝ်ႈၶဝ်ႁၢင်ႈလီလႄႈ ႁဝ်းႁၵ်ႉၶဝ် ယွၼ်ႉၵႆဢဝ်ၼႆၶႃႈၼေႃႈ။ ဝၼ်းလႅၵ်ႈၼၼ်ႉ ႁဝ်းၵေႃႈဝူၼ်ႉတူၺ်းထိုင်ဝၼ်းလႅၵ်ႈ တီႈႁဝ်းႁၵ်ႉၵၼ် တီႈႁဝ်းၶႂ်ႈလႆႈၵၼ်ၶႃႈၼေႃႈ။ တူၺ်းလူး ဝတ်ႉတလေႃးၽ တူၺ်းလူး သႂ်ႇလွင်ႈလေႃးၽ လွင်ႈၼႆႉ မၼ်းၵေႃႈ ဢမ်ႇၸႃႉၼႃႇၼေႃႈ။ သိုပ်ႇသမ်ႉပေႃးလႆႈတၢင်းမႆႈတၢင်းပူဝ်ႇ ႁၢင်ႈၵေႃႈၵႂၢင်ႈၼႃႇလဵဝ် ယၢမ်းတူဝ်လဵဝ်တႄႉ ၸိုင်ၵွင်ႈပေႃးလႆႈဢဝ်လုၵ်ႈလၢင်း ၼွင်ႉၼၢင်းၵေႃႈ ပဵၼ်မေးလႄႈ ၵူၺ်းသမ်ႉမႃးမီး ၵေႃႈယၢမ်းတူဝ်လဵဝ်တႄႉ ပဵၼ်လွင်ႈတၢင်းမႆႈတၢင်းပူဝ်ႇ သုမ်ႇမဝ်ယဝ်ႉ သုမ်ႇမႃးမႃး။ ယႃႇပေႁႂ်ႈပဵၼ်ၸိူင်ႉၼႆၶႃႈ။ မိူဝ်ႈႁၵ်ႉၵေႃႈ ႁၵ်ႉၸွမ်းၵၼ်ၶႃႈၼေႃႈ။ မိူဝ်ႈတေလိုမ်းၵေႃႈ ယႃႇပေႁႂ်ႈလႆႈလိုမ်းၵေႃႉလဵဝ်ၼႆၶႃႈၼေႃႈ။ ႁႂ်ႈယူႇၸွမ်းၵၼ် သုတ်းသုတ်းပၢၼ်ၶႃႈၼေႃႈ။ ယႃႇပေႁႂ်ႈမီးလွင်ႈတၢင်းယၢၼ်ၶႃႈၼေႃႈ။ ႁဝ်းဝႃႈ ပီၼႆႉၵေႃႈ လေႃးၽ ၽေဝႃႈ ဢၼ်ၵျႃႉမီး တၢင်းၽၢၼ်ႇၶဝ်ႈမႃး ႁဝ်းယင်းၸွႆႈၵၼ်ၽႄႈၶႃႈၼေႃႈ။ ပေႃးမီးၵူၼ်းၶဝ်ႈမႃးၵေႃႈ ႁဝ်းလူဝ်ႇၸွႆႈၵၼ်ၽႄႈ ပိူၼ်ႈဝႃႈၼၼ်ၶႃႈၼေႃႈ။ ၸွႆႈၵၼ်ၽႄႈ ယႃႇပေႁႂ်ႈမီးၵေႃႉထီႉသွင်ထီႉသၢမ်ၶဝ်ႈမႃးၶႃႈ။ လဵဝ် ပဵၼ်လွင်ႈတၢင်း ဢဝ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸွႆႈပၼ်ႁႅင်းၸႂ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ။ သင်ဝႃႈလုၵ်ႈဢိူၺ်းၼႃႈ ဝႆႉၸႂ်လီလီလႄႈၼႃႈ ပေႃးၼႃႈ ဝႆႉၸႂ်သိုပ်ႇမႃးဝၢင်းမိူင်းၽီ သိုပ်ႇမႃးပီမိူင်းၵူၼ်း တႃႇမူၼ်းလုၵ်ႈဢိူၺ်းၼႃႈ ၸိုင်ႁႂ်ႈၸဵဝ်းယႂ်ႇ ၸဵဝ်းႁူႉလမ် တူၺ်းမေႃၵႂၢမ်းလီၵႂႃႇၶႃႈၼေႃႈ။ ဢဝ်ဝႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၶမ်ႈၽုၵ်ႈၶမ်ႈႁိုဝ်းမႃးၵေႃႈ မီးႁႅင်းယူႇၼႆၶႃႈၼေႃႈ။ ယွင်ႈၵႆတူၺ်းၶႃႈၼေႃႈ။ ပေႃးၶႂ်ႈတူၺ်းၵူၼ်းထႆးၵေႃႈ မႃးတူၺ်းတီႈပွႆး သင်ႇၵၢၼ်းၵထိၼ်ႇ တီႈဝတ်ႉၵွင်းမူး မႄႈႁွင်ႈသွၼ်ၼႆႉၵေႃႈ လႆႈယူႇၼႆၶႃႈၼေႃႈ။ ႁူႉယဝ်ႉ လွင်ႈၵၢမ်ႇယေႇသု လူႉယဝ်ႉ ၶမ်လုၵ်ႈ ပေႃႈ တေလႆႈတၵ်းၼႃႈၶၢမ်ႇ ဢဝ်ဝူၼ်ႉမိူင်းႁႃၵၢင်။ ထမ်ႇမလုၵ်ႈဢိူၺ်း ပေႃႈ တေသမ်ႉမႃးၶိုၼ်းယိူင်ႈ ၶမ်ပေႃႈႁဝ်းၼႃႈလုၵ်ႈၼႃႈ မၼ်းၼႃႇ လွင်ႈၸိူင်ႉၼႆ တိုၼ်းဝႃႈ ဢမ်ႇၵျႃႉၼႃႇပေႃႈ ႁူႉတၵ်ႉၵႃႈ တေလႆႈတင်ႈ ပူႇၶီႇမဝ် ယဝ်ႉၵေႃႈ ၶီႇမဝ်။ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ ပေႃးဝႃႈမီးလၢႆၵေႃႉ မီးလၢႆတၢင်းၼႆ ပိူၼ်ႈဝႃႈ မိူဝ်ႈတႄႉတႄႉ မိူဝ်ႈတႄႉတႄႉၵေႃႈ လီၵျေႃႇၸႂ်ၼႆၶႃႈၼေႃႈ။ ပေႃးဝႃႈ မီးၵူၼ်းႁူႉၼမ်ႁၼ်ၼမ်မႃးယဝ်ႉၵေႃႈ ပဵၼ်လွင်ႈတၢင်းယၢပ်ႇၸႂ်ၼႆၶႃႈၼေႃႈ။ ဝၢႆးလိုၼ်းသုတ်းမႃးၵေႃႈ ပဵၼ်လွင်ႈတၢင်းမႆႈၸႂ်ၼႆၶႃႈၼေႃႈ။ ယူႇႁင်းၵေႃႉၵူၼ်းလဵဝ်ၼႆ ပေႃးပဵၼ်ၸိူင်ႉၼႆ ယႃႇပေၶႂ်ႈမီးၵေႃႉသွင်ၵေႃႉသၢမ် ယႃႇပေၶႂ်ႈထၢမ်ႁႃၵေႃႉသီႇၵေႃႉႁႃႈၶႃႈၼႃႈ။ ၵေႃႉၶဝ် မႃးၶႃႈ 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 တီႈမႄႈႁွင်ႈသွၼ် ဝတ်ႉတွႆႇၵွင်းမူးၶႃႈ ပဵၼ်ငၢၼ်းၵထိၼ်ႇၶႃႈ แวะมาให้กำลังใจได้ค่ะ คืนนี้ก็เป็นคืนแรกค่ะ คืนแรกของงาน มีสี่คืนค่ะ จนถึงวันที่ คืนวันที่ 10 เลยนะคะ คืนวันที่ 10 เป็นคืนสุดท้าย လုၵ်ႈႁဝ်းၼႆႉၵေႃႈ ယႃႇပေယိုၼ်ႈတွင်းပေႃႈႁဝ်း ၵွပ်ႈပိူဝ်ႈပေႃႈႁဝ်းၼႆႉ ႁူဝ်ၸႂ်ၼမ်ၼႃႇၼႆႉ ႁၵ်ႉၼိုင်ႈဢမ်ႇၵႃး ႁၵ်ႉသွင်ၽႅင်ၼႆႉ ၵမ်းလိုၼ်းမႃးသမ်ႉတေလႆႈ ပဵၼ်တၢင်းယၢပ်ႇမႆႈၸိူင်ႉၼႆၼႆႉ လုၵ်ႈယႃႇပေယိုၼ်ႈပေႃႈႁဝ်းၼႃႇ လုၵ်ႈယိင်းလုၵ်ႈၸၢႆးဢိူၺ်းၼႆႉ ဢၼ်တွၼ်ႈပေႃႈႁဝ်းၵေႃႈ တေလႆႈၶဝ်ႈထမ်းၼႂ်းၵၢၼ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈႁႅဝ်းလႄႈၼႆႉ ႁႂ်ႈၸဵဝ်းပဵၼ်လွင်ႈဢၼ်တီႈပေႃႈႁဵတ်းၽိတ်းပူၼ်ႉၵႂႃႇၸိူဝ်းၼၼ်ႉလႄႈသင် ၼႂ်းဝၼ်းၵဝ်ႇဝၼ်းလင်ပေႃးၼၼ်ႉ ႁႂ်ႈၸဵဝ်းပဵၼ်ၸဵဝ်းပူၼ်ႉသေၵမ်းၼႆႉ လုၵ်ႈဢိူၺ်း ၼႆႉ ပေႃးၼႆၵေႃႈ ႁတ်းလူဢၼ်ၵၼ်မိူဝ်းယဝ်ႉၼႃႇ လုၵ်ႈဢိူၺ်း။